မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ၽူႈပၼ်ႁႅင်း ၶၢဝ်ႇသၢႆမွၵ်ႇႁွမ် ၵူႈၵေႃႉၶႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 10 လိူၼ်ထူၼ်ႈ 3 ပီ 2025။ ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ တေဢွၼ်ဢဝ် ပီႈပီႈၼွင်ႉၼွင်ႉႁဝ်းၶႃႈ မႃးႁပ်ႉထွမ်ႇတူၺ်း ၶၢဝ်ႇငၢဝ်း ၵဵဝ်ႇၵပ်းလူၺ်ႈလွင်ႈၶဝ်ႈဢွၵ်ႇမိူင်းၼႆၶႃႈဢေႃႈ။ ဢၼ်ၼႆႉၵေႃႈ ၸဝ်ႈၼႃႈတီႈၾၢႆႇၵူတ်ႇထတ်းၵူၼ်းၶဝ်ႈမိူင်းၶဝ် တီႉယွပ်းလႆႈၵူၼ်းၼွၵ်ႈမိူင်း ဢၼ်ယိပ်းပပ်ႉၶၢမ်ႈမိူင်း ၽၢတ်ႉသ်ပွတ်ႉ ဢၼ်တူဝ်ႈဢၼ်ပွမ်မၼ်း ဝႃႈၼင်ႇၼႆ။ မိူဝ်ႈဝၼ်းထီႉ 8 လိူၼ်ထူၼ်ႈ 3 ပီ 2025 ၶႃႈ ၾၢႆႇၵူတ်ႇထတ်းၵူၼ်းၶဝ်ႈမိူင်း လဝၵ တီႈၵႂၢင်ႈႁိူဝ်းမိၼ် သုဝၼ်ႇၼၽုမ်းၼႆၶႃႈဢေႃႈ လႆႈၵူတ်ႇထတ်းထူပ်းႁၼ် ၵူၼ်းၼွၵ်ႈမိူင်း ဢၼ်ယိပ်းဝႆႉပပ်ႉၶၢမ်ႈမိူင်း ဢၼ်တူဝ်ႈဢၼ်ပွမ်မၼ်းၼႆၶႃႈ။ လွင်ႈတၢင်းမၼ်းၼႆႉတႄႉၵေႃႈ မီးၽူႈၸၢႆးသွင်ၵေႃႉၶႃႈ၊ ၵေႃႉၼိုင်ႈဢႃႇယု 30 ပီ၊ ထႅင်ႈၵေႃႉၼိုင်ႈဢႃႇယုလႆႈ 24 ပီၶႃႈ။ သွင်ၵေႃႉၼႆႉၶႃႈ ယိပ်းဝႆႉပပ်ႉၶၢမ်ႈမိူင်း သပဵၼ်ႇၼႆၶႃႈဢေႃႈ။ မိူဝ်ႈၽွင်းတီႈၶႃ ၶျႅၵ်ႉဢိၼ်းၶႃႈၼေႃႈ ပိူဝ်ႈတႃႇႁၢင်ႈႁႅၼ်းတူဝ် တေၶိုၼ်ႈႁိူဝ်းမိၼ်ၼၼ်ႉၼႆၶႃႈ ၸဝ်ႈၼႃႈတီႈၶဝ်ၵေႃႈ ႁၼ်ထိုင်ဝႃႈ ပပ်ႉၶၢမ်ႈမိူင်းၶဝ်ၼႆႉ လၢၵ်ႇလၢၵ်ႇလၢႆးလၢႆးဝႆႉ ႁဵတ်းၼႆၼၼ်ႉၶႃႈၼႃႇၼေႃႈ။ ၵမ်းၼၼ်ႉၼႆၵေႃႈ ၸင်ႇလႆႈလၢတ်ႈၼႄ ၸဝ်ႈၼႃႈတီႈၾၢႆႇၵူတ်ႇထတ်းၵူၼ်းၶဝ်ႈမိူင်း ႁဵတ်းၸိူင်ႉၼႆၶႃႈဢေႃႈ။ ၵမ်းၼႆႉ ၸဝ်ႈၼႃႈတီႈၶဝ်ၼႆၵေႃႈ လႆႈမႃးၵူတ်ႇမႃးထတ်းတူၺ်း ႁူဝ်ယွႆႈႁူဝ်ယမ်းမၼ်း ၸိူင်ႉၼႆၶႃႈ။ ၽိူဝ်ႇဝႃႈ ၵူတ်ႇထတ်းတူၺ်းၼႆၵေႃႈ လႆႈႁူပ်ႉႁၼ်ဝႃႈ ဢၼ်ပပ်ႉၶဝ်ၼၼ်ႉၵေႃႈ မၼ်းလၢၵ်ႇလၢႆးတႄႉၼၼ်ႉၶႃႈၼႃႇၼေႃႈ၊ မၼ်းမိူၼ်ၽၢတ်ႉသ်ပွတ်ႉ ဢၼ်တႄႉမၼ်းၼႆၼႃႇၼေႃႈ၊ မၼ်းမီးလွင်ႈပႅၵ်ႇပႅၵ်ႇပိူင်ပိူင်ဝႆႉ လၢႆလၢႆမဵဝ်း ႁဵတ်းၸိူင်ႉၼႆၶႃႈ။ ၵမ်းၼႆႉ ၸဝ်ႈၼႃႈတီႈၶဝ်ၼႆၵေႃႈ ၵူတ်ႇထတ်းတူၺ်း ဢၼ်ပဵၼ်ထူင်ၶဝ်ၸိူဝ်းၼႆႉၶႃႈဢေႃႈ၊ ၵေႃႈႁူပ်ႉထူပ်းႁၼ်ဝႃႈ မီးပပ်ႉၶၢမ်ႈမိူင်းဝႆႉ ႁဵတ်းၸိူင်ႉၼႆၼၼ်ႉၶႃႈၼႃႇၼေႃႈ။ ယဝ်ႉၵေႃႈ ဢၼ် တေလႆႈဝႃႈၸိူင်ႉႁိုဝ် ဢၼ်ၶဝ်ၶဝ်ႈမႃးတီႈၼႂ်းမိူင်းထႆးၼႆႉ ပဵၼ်မိူဝ်ႈဝၼ်းထီႉ 24 လိူၼ်ထူၼ်ႈ 2 ပီ 2025 ႁဵတ်းၸိူင်ႉၼႆၶႃႈဢေႃႈ။ ၶဝ်ၶဝ်ႈမိူင်းလူၺ်ႈၾရီးဝီႇသႃႇ ၸိူင်ႉၼႆၶႃႈ။ ၵမ်းၼႆႉ ၸဝ်ႈၼႃႈတီႈၶဝ်ၼႆၵေႃႈ လႆႈတွင်ႈလႆႈထၢမ် ဢၼ်ၶဝ်သွင်ၵေႃႉၶႃႈၼေႃႈ၊ ၶဝ်ၼႆၵေႃႈလၢတ်ႈဝႃႈ ၶဝ် ပပ်ႉၶၢမ်ႈမိူင်း ၽၢတ်ႉသ်ပွတ်ႉၶဝ်ၼႆႉၶႃႈၼႃႇ ဢၼ်မီးၼၢႆးၼႃႈၵူၼ်းၵၢင် ပဵၼ်ၸၢဝ်းမေႃႇရေႃးၵူဝ်ႇၼႆၶႃႈဢေႃႈ၊ ပဵၼ်ၵူၼ်းၸတ်းၵၢၼ်ပၼ် ပဵၼ်ၵူၼ်းႁဵတ်းပၼ် ၸိူင်ႉၼႆၶႃႈ။ ၶဝ်ၼႆၵေႃႈ လႆႈၸၢႆႇပၼ် ၵႃႈမၼ်းၼႆႉ 7 လၢၼ်ႉတီႇႁၢမ်ႇၼႆၶႃႈ၊ တေတူၵ်းငိုၼ်းထႆး မွၵ်ႈ 20,000 ပၢႆ ၸိူင်ႉၼႆၼႆၶႃႈဢေႃႈ။ ၶႃၼႆႉၵေႃႈ ဢွၵ်ႇၶၢဝ်းတၢင်း လုၵ်ႉတီႈတၢင်း ဝဵင်းလူင်ဢိတ်ႉသတၼ်ႇပူၼ်ႇ ၸိုင်ႈမိူင်းတူႇရၵီႇ လႄႈ ဝဵင်းဢႃႇပူႇတႃႇပီႇ ဢႃႇရပ်ႉဢေႇမိရဵတ်ႉ ႁဵတ်းၼႆ ယဝ်ႉၵေႃႈ ၶဝ်ႈမိူင်းထႆး မိူဝ်ႈဝၼ်းထီႉ 24 ႁဵတ်းၸိူင်ႉၼႆၶႃႈ။ ၶႃၼႆႉၵေႃႈ ယူႇသဝ်းဝႆႉ ႁိမ်းႁွမ်း ဢၼ်ၵႂၢင်ႈႁိူဝ်းမိၼ် ၸိူဝ်းၼႆႉၶႃႈ။ ႁႄႈလႄႈ ၶႃၼႆႉၵေႃႈ မီးယိူင်းဢၢၼ်း တီႈတေၶဝ်ႈၵႂႃႇတီႈသပဵၼ်ႇၼၼ်ႉၶႃႈၼႃႇၼေႃႈ၊ ပိူဝ်ႈတႃႇၵႂႃႇႁႃႁဵတ်းၵၢၼ် ၸိူင်ႉၼႆၶႃႈဢေႃႈ။ လွင်ႈတၢင်းတီႈဢၼ်ၶဝ် ၶဝ်ႈမႃးတီႈမိူင်းထႆးသေလႄႈ ၸင်ႇၵႂႃႇတီႈသပဵၼ်ႇၼၼ်ႉတႄႉၵေႃႈ ပဵၼ်ယွၼ်ႉပိူဝ်ႈၶဝ်ယုမ်ႇယမ်ဝႃႈ ၾၢႆႇၵူတ်ႇထတ်းၵူၼ်းၶဝ်ႈမိူင်း တေႃးမေႃး တင်းမိူင်းယူးရူပ်ႉ တင်းၵူၼ်းယူးရူပ်ႉၼၼ်ႉ ၶဝ်တေတိူဝ်းယုမ်ႇယမ် မိူၼ်ၸိူင်ႉၼင်ႇဝႃႈ ပေႃးဝႃႈလုၵ်ႉတီႈတၢင်းမိူင်းထႆးၶဝ်ႈ ႁဵတ်းၸိူင်ႉၼႆၼၼ်ႉၶႃႈၼႃႇ။ မိူၼ်ၸိူင်ႉၼင်ႇဝႃႈ ပေႃးဝႃႈၶီႇႁိူဝ်းမိၼ်လုၵ်ႉမိူင်းထႆးႁေမႃးတႄႉၵေႃႈ မိူၼ်ၼင်ႇပလိၵ်ႈၶဝ်တေဢမ်ႇပေႃးၶဵင်ႈၶႅင်ထတ်း ၶဝ်တေယုမ်ႇယမ်ၸိူင်ႉၼင်ႇၼၼ်ၼႆၶႃႈဝႃႈ။ ၸဝ်ႈၼႃႈတီႈၶဝ်ၼႆႉၵေႃႈ လႆႈဢဝ်တူဝ်သူင်ႇၵႂႃႇတီႈႁူင်းပလိၵ်ႈသေ တေပၼ်တူတ်ႈတၢမ်ႇၵႂႃႇ ၸွမ်းၼင်ႇပၵ်းပိူင်မၢႆမီႈဝၢၼ်ႈမိူင်းမီးၼၼ်ႉၼႆၶႃႈ။ ၵဵဝ်ႇၵပ်းဝႆႉလွင်ႈၼႆႉ တၢင်းၾၢႆႇၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈဢွၵ်ႇၶေႃႈသင်ႇ ႁႂ်ႈၾၢႆႇၵူတ်ႇထတ်းၵူၼ်းၶဝ်ႈမိူင်း လဝၵ ၶႃႈၼေႃႈ ၶဵင်ႈၶႅင်ထတ်းၵူၼ်းၶဝ်ႈဢွၵ်ႇမိူင်း ႁၢဝ်ႈႁၢဝ်ႈႁႅင်းႁႅင်းၼႆၶႃႈ ဢဝ်ထတ်းလီလီၼၼ်ႉၶႃႈၼႃႇၼေႃႈ။ မိူၼ်ၸိူင်ႉၼင်ႇ ၵူၼ်းၼွၵ်ႈမိူင်းၶဝ်ႈမႃး ဝႃႈသင်ဝႃႈၸိူဝ်းၼႆႉ ႁဵတ်းၼႆၶႃႈ။ ႁႄႈလႄႈ သင်ၸိူင်ႉၼင်ႇဝႃႈ ထတ်းၺႃး ဢၼ်ၵူၼ်းတီႈဢၼ်ၶဝ်ႈဢွၵ်ႇမိူင်း မီးပိုၼ်းၶဝ်ႈဢွၵ်ႇမိူင်းႁိမ်းႁွမ်းၶႃႈၼေႃႈ မိူင်းဢၼ်မီးၸၽႅၼ်ႇၶဝ်သင်ၶဝ် ႁဵတ်းၸိူင်ႉၼႆၵေႃႈ ႁႂ်ႈတိူဝ်းၾၢင်ႉၼၼ်ႉၶႃႈၼႃႇၼေႃႈ။ ၵွပ်ႈပိူဝ်ႈဝႃႈ ၵူဝ်မႃးသၢင်ႈလွင်ႈဢမ်ႇၼိမ်သဝ်း ၼႂ်းဝၢၼ်ႈၼႂ်းမိူင်း ဝႃႈသင်ဝႃႈၸိူဝ်းၼႆႉ ႁဵတ်းၼႆၶႃႈဢေႃႈ။ ႁႄႈလႄႈ ၸဝ်ႈၼႃႈတီႈၶဝ်ၵေႃႈလၢတ်ႈဝႃႈ ၶဝ်ထတ်းတူၺ်းၵူၼ်းတီႈဢၼ်လီထၢင်ႇထိူမ်သေယဝ်ႉလႄႈ ဢမ်ႇပၼ်ၶဝ်ႈမိူင်းၼႆႉၵေႃႈ ၽတ်းၽဵင်ႇၼႆႉ ၼိုင်ႈလိူၼ်ၼႆႉ မီး 400 ထိုင် 500 ၵေႃႉ ၸိူဝ်းၼႆႉၼႆၶႃႈဢေႃႈ။ ဢေႃႈၶႃႈ ၶေႃႈမုၼ်းဢၼ်ၼႆႉၵေႃႈၶႃႈ လႆႈပိုင်ႈဢိင်မႃးတီႈႁွင်ႈၵၢၼ်ၶၢဝ်ႇ မတိၶျူၼ်း ဢွၵ်ႇဝႆႉၼႆၶႃႈၼေႃႈ။ ၶၢဝ်ႇငၢဝ်းႁူဝ်ၼႆႉတႄႉၵေႃႈ ႁဝ်းၶႃႈထွမ်ႇယဝ်ႉ ႁဝ်းလႆႈတွၼ်ႈသွၼ်ဢီႈသင်ၼႆ တွၼ်ႈသွၼ်ထီႉၼိုင်ႈၼႆႉၶႃႈၼေႃႈ လွင်ႈဝတ်းဝႆႉၼႆႉလႃႈ လႆႈႁဵတ်းဢမ်ႇလႆႈၶႃႈၼေႃႈ။ ပေႃးဝႃႈမၼ်း မၼ်းၸင်ႇဝႃႈ ဢၼ်တူဝ်ဢၼ်ပေႃႇမၼ်းႁႃႉ ဢမ်ႇၼၼ်ၵေႃႈ ႁဵတ်းဢမ်ႇထုၵ်ႇမႅၼ်ႈၸွမ်းၼင်ႇပိူင်မၼ်း ပေႃးဝႃႈၼႆၸိုင် မၼ်းၸၢင်ႈၺႃးတႄႉၶႃႈၼေႃႈ။ ပေႃးဝႃႈ ဢွၵ်ႇၶၢဝ်းတၢင်းၽၢၼ်ႇတၢင်းၵႂၢင်းႁိူဝ်းမိၼ် ယိင်ႈၶႅၼ်းၼႃႇယဝ်ႉၶႃႈၼေႃႈ။ ၵွပ်ႈပိူဝ်ႈဝႃႈ ပိူၼ်ႈမီးၶိူင်ႈထတ်းမၼ်းၼႆႉ ပဵၼ်ထႅၵ်ႉၼူဝ်ႇလူဝ်ႇၸီႇ ၵမ်းလဵဝ်ယဝ်ႉၼႆၶႃႈ။ ဢၼ်ၼႆႉၵေႃႈ ၶႂ်ႈႁႂ်ႈပီႈၼွင်ႉၶႃႈ လႆႈႁပ်ႉႁူႉ ႁေၵေႃႈ ႁႂ်ႈၾၢင်ႉသတိၵၼ်။ ပီႈၼွင်ႉႁႅင်းၵၢၼ်ၸိူဝ်းဢၼ်ၺႃး ပိူၼ်ႈႁဵတ်းၽၢတ်ႉသ်ပွတ်ႉ ဢၼ်တူဝ်ဢၼ်ပွမ်ပၼ်ၼႆၵေႃႈ သမ်ႉလႆႈငိၼ်းဝႃႈမီးယူႇၼႆၶႃႈၼေႃႈ။ ဢၼ်ၸိူဝ်းၼႆႉၵေႃႈ ႁႂ်ႈတိူဝ်းၾၢင်ႉသတိၵၼ် ၼမ်ၼမ်ၼႆၶႃႈ။ လုၵ်ႉတီႈၼႆႈႁေလႄႈ ၵမ်းၼႆႉၶႃႈၼႆႉၵေႃႈ တေဢွၼ်ဢဝ်ပီႈၼွင်ႉႁဝ်းၶႃႈ မႃးထွမ်ႇတူၺ်း လွင်ႈဝတ်းလွင်ႈဝႂ် လွင်ႈပပ်ႉၶၢမ်ႇမိူင်း ၽၢတ်ႉသ်ပွတ်ႉသေ ဢိတ်းၼိုင်ႈၼႆၶႃႈၼေႃႈ။ မိူဝ်ႈလဵဝ်ၼႆႉ ဝတ်းဝႂ်ပီႈၼွင်ႉႁဝ်းၶႃႈၼႆႉၵေႃႈ တွမ်ပႆႇယဝ်ႉၶႃႈၼေႃႈ။ ဝႂ်ႁဵတ်းၵၢၼ်ၵေႃႈ ဢႃႇယုမူတ်းယဝ်ႉ ဝီႇသႃႇၵေႃႈမူတ်းယဝ်ႉၼႆၶႃႈၼႃႇ။ ၵူၺ်းၵႃႈဝႃႈ တၢင်းၾၢႆႇထႆး ပိူၼ်ႈၵေႃႈယွၼ်ႇယၢၼ်း ႁႂ်ႈယူႇသဝ်းလႆႈၵေႃႈ တေႃႇထိုင်လိူၼ်ထီႉ 8 ၸိူင်ႉၼႆၶႃႈ။ ဢေႃႈ ဝၼ်းထီႉ 13 ၼႆၶႃႈၼႃႇ။ ၵမ်းၼႆႉၶႃႈၼေႃႈ တူဝ်တၢမ်ႇႁၢဝ်ႈႁႅင်း မိူဝ်ႈဝီႇသႃႇမူတ်းဢႃႇယုသေ လၵ်ႉယူႇလူၺ်ႈၽိတ်းပၵ်းပိူင်မၢႆမီႈ တီႈၼႂ်းမိူင်းထႆးၼႆၼေႃႈ။ ႁႅင်းၵၢၼ်ယၢၼ်မိူင်းလႄႈ ၵူၼ်းဢႅဝ်ႇလႄႇမိူင်းၶဝ် ၸိူဝ်းဢမ်ႇလႆႈၶႂၢင်ႉယူႇတီႈၼႂ်းမိူင်းထႆးသေ လၵ်ႉယူႇလူၺ်ႈၽိတ်းပၵ်းပိူင်မၢႆမီႈ ဢမ်ႇၼၼ်ၵေႃႈ ဝႂ်ၶႂၢင်ႉႁဵတ်းၵၢၼ်မူတ်းဢႃႇယုၼၼ်ႉ တေလႆႈၺႃးတၢမ်ႇငိုၼ်း 20,000 ဝၢတ်ႇလႄႈ တၢမ်ႇတူၵ်းၶွၵ်ႈ ဢမ်ႇၼၼ်ၵေႃႈ တင်းသွင်ပိူင်ၼႆၶႃႈ။ ၸွမ်းၼင်ႇ ၸွမ်ၽွင်းလူင်မိူင်းထႆး လႆႈမီးၶေႃႈၸီႉသင်ႇဝႆႉ တႃႇပီႈၼွင်ႉႁႅင်းၵၢၼ် ဢၼ်ၸိူဝ်းႁဵတ်းၵၢၼ်ယူႇတီႈၼႂ်းမိူင်းထႆးသေ ၵူၼ်းလႄႇမိူင်းတင်းသဵင်ႈ သင်ဝႃႈ ယူႇပူၼ်ႉဝၼ်းဢၼ်မၵ်းၶၢၼ်း ၸွမ်းၼင်ႇ ၶႂၢင်ႉဝီႇသႃႇမီး ပေႃးဝႃႈၼႆၸိုင် တေလႆႈၺႃးတၢမ်ႇႁၢမ်ႈၶဝ်ႈမိူင်း ဝႃႈၸိူင်ႉၼႆၶႃႈဢေႃႈ။ သင်လႆႈႁဵတ်းၽိတ်းပၵ်းပိူင်သေ ၶဝ်ႈမွပ်ႈတူဝ်ၶႃႈ ယူႇပူၼ်ႉဝၼ်းဢၼ်မၵ်းၶၢၼ်းၶႃႈ ၶၢဝ်းယၢမ်းမၵ်းမၼ်ႈ တၢမ်ႇႁၢမ်ႈၶဝ်ႈမိူင်းထႆးၼႆၶႃႈၼေႃႈ။ သင်ၸိူဝ်ႉၼင်ႇဝႃႈ ယူႇပူၼ်ႉ 90 ဝၼ်းၼႆၸိုင် တၢမ်ႇႁၢမ်ႈၶဝ်ႈမိူင်းထႆးၼႆႉ ၶၢဝ်းတၢင်း 1 ပီၶႃႈ။ ယူႇပူၼ်ႉ 1 ပီ တၢမ်ႇႁၢမ်ႈၶဝ်ႈမိူင်းထႆးၼႆႉ 3 ပီ၊ ယူႇပူၼ်ႉ 3 ပီ တၢမ်ႇႁၢမ်ႈၶဝ်ႈမိူင်းထႆး 5 ပီ၊ ယူႇပူၼ်ႉ 5 ပီ တၢမ်ႇႁၢမ်ႈၶဝ်ႈမိူင်းထႆး 10 ပီၼႆၶႃႈဢေႃႈ။ မီးလွင်ႈႁဵတ်းၽိတ်းၶတီးသေၸိူဝ်ႉသေပိူင် ယူႇပူၼ်ႉဝၼ်းမၵ်းၶၢၼ်း ဢမ်ႇပူၼ်ႉ 1 ပီ တၢမ်ႇႁၢမ်ႈၶဝ်ႈမိူင်းထႆး 5 ပီ၊ ယူႇပူၼ်ႉ 1 ပီ တၢမ်ႇႁၢမ်ႈၶဝ်ႈမိူင်းထႆး 10 ပီၼႆၶႃႈဢေႃႈ။ ဢၼ်ၼႆႉၵေႃႈပဵၼ်လွင်ႈယႂ်ႇၼႆၶႃႈၼႃႇ။ ၶေႃႈမုၼ်းၼႆႉၵေႃႈ ၶႃႈလႆႈပိုင်ႈဢိင်မႃးတီႈ MIC တၢင်ႇဝႆႉၼႆၶႃႈ။ ၼင်ႇႁိုဝ်ပီႈၼွင်ႉၶႃႈ ပေႃးတေလႆႈႁပ်ႉထွမ်ႇလႄႈ လႆႈႁပ်ႉႁူႉၵၼ်ၼၼ်ႉ ၸွႆႈၵၼ်သိုပ်ႇပိုၼ်ၽႄႈ သျႄးၵႂႃႇသေၵမ်းၼႆၶႃႈၼေႃႈ။ ပီႈၼွင်ႉၶႃႈ မၢင်ၵေႃႉၵေႃႈ တေမီးၵႂၢမ်းထၢမ် မၼ်းပဵၼ်ၸိူင်ႉႁိုဝ်ၼႆ မိူၼ်ၸိူင်ႉၼင်ႇ ဢၼ်မိူဝ်ႈ ဢၼ်ႁဝ်းဝႃႈမႃး မိူဝ်ႈၵၢင် မိူဝ်ႈဢၼ်ၸဝ်ႉၼၼ်ႉၶႃႈၼႃႇ။ ဢၼ်ၼၼ်ႉၵေႃႈ မိူၼ်ၼင်ႇဝႃႈ ယူႇပူၼ်ႉဝီႇသႃႇၼၼ်ႉၶႃႈၼႃႇ။ ဢၼ်တၢင်းတႂ်ႈၼၼ်ႉတႄႉၵေႃႈ သင်ၸိူဝ်ႉၼင်ႇဝႃႈ မီးဢမူႉၶတီးၶႃႈၼေႃႈ။ တူဝ်ယၢင်ႇပိူင်တႅၵ်ႈ မၼ်းႁဵတ်းၽိတ်းႁေ ၸဝ်ႈၼႃႈတီႈၶဝ် တီႉၺွပ်းလႆႈ မီးဢမူႉၶတီး ပေႃးဝႃႈၼႆၸိုင် ၵေႃႈတေထုၵ်ႇၺႃးႁၢမ်ႈၶဝ်ႈမိူင်းထႆးၼႆၼၼ်ႉၶႃႈဢေႃႈ။ ဢေႃႈၶႃႈ ၼင်ႇႁိုဝ်ပီႈၼွင်ႉႁဝ်းၶႃႈ တေလႆႈႁပ်ႉထွမ်ႇလႄႈ လႆႈႁပ်ႉႁူႉၵၼ်ၼၼ်ႉ ၸွႆႈသျႄးၵႂႃႇၼမ်ၼမ်ၶႃႈၼေႃႈ။ ဢၼ်ၼႆႉပဵၼ်လွင်ႈၸမ်တူဝ်ၼႆၶႃႈၼႃႇ။ ပေႃးဝႃႈထွမ်ႇႁဵတ်းၼႆ ပီႈၼွင်ႉၶႃႈ မၢင်ၵေႃႉၵေႃႈ တေမီးၵႂၢမ်းထၢမ် ဝီႇသႃႇႁဝ်းၼႆႉ မူတ်းၵႂႃႇမိူဝ်ႈဝၼ်းထီႉ 13 ယဝ်ႉ တီႈႁိုဝ်လႃႇၼႆ။ ပေႃးဝႃႈပီႈၼွင်ႉၶႃႈ မီးၼိမ်လိတ်ႉတႄႉၵေႃႈ ဢမ်ႇပဵၼ်သင်ၶႃႈၼေႃႈ။ ၼႂ်းတွၼ်ႈၼႆႉတႄႉၵေႃႈ ၸဝ်ႈၼႃႈတီႈၶဝ်ၼႆႉၵေႃႈ ပိုၼ်ၽၢဝ်ႇယွၼ်ႇယၢၼ်းပၼ်ယဝ်ႉၶႃႈၼႃႇ။ တွၼ်ႈတႃႇပီႈၼွင်ႉၶႃႈ တေႃႇဝတ်းတေႃႇဝႂ်ႁေ ဢမ်ႇပႆႇယဝ်ႉပႆႇတူဝ်ႈၼၼ်ႉတႄႉၵေႃႈ ၸဝ်ႈၼႃႈတီႈၶဝ် ပိူၼ်ႈယွၼ်ႇယၢၼ်းပၼ်ၵႂႃႇ တေႃႇပေႃးထိုင်ဝၼ်းထီႉ 13 လိူၼ်ထူၼ်ႈ 8 ပီ 2025 ၼႆၶႃႈဢေႃႈ။ ယိၼ်းၸူမ်းၵူႈၵေႃႉၶႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ် ၼႂ်းလွတ်ႈၽေးၵၼ်ၶႃႈၼေႃႈ။ မႂ်ႇသုင်ၶႃႈ။